ၶႃႈ ထႅတ်ႉ 1 2 3 4 5 6 7 8 9 မႃးတေႃႇၵၼ် မႃးလဵၼ်ႈတေႃႇၵၼ် မၢႆ 4 လႆႈ မၢႆ 50 ဢဝ်ၶႃႈ။ လႆႈၸႂ် မၢႆ 50 ဢဝ်ၼေႃႈ။ မၢႆ 49 ၶႃႈ မႃးတတ်းၶလိပ်ႉဝႆႉၶႃႈၼေႃႈ ၶူဝ်ၼႆႉ ၶူဝ်ႁူင်ယွင်ႇ ၶူဝ်ယွင်ႇ ၵတ်ႉၵႃႈၸိူၵ်ႈ ၶၢတ်ႇပႅတ်ႈၶႃႈလႃႈ။ မႃးယူႇဝႆႉၼိူဝ်ၼႆႉတင်းႁိုင် ပိဝ် ပႃႉပိ ပႃႉပူပ်ႉ။ ဢူဝ်ႈ ႁႃလႆႈၽၼ်းသွင်တူဝ်ၵၼ် တႅင်းလင်တႅင်းဢဝ် ၺွပ်းၺွႆႉ။ ဢဝ်မႃႉမႃးၶီႇ ဢဝ်မႃႉမႃးၶီႇတူၺ်းလူး။ မီးၶွင်ၵဵပ်းမႃးၼႆၼႆဝႃႇ။ ဢဝ် မီး ဢဝ်မႃးဢဝ်ၵေႃႈဢဝ်ဝႃႇ။ ၽႂ်တၼ်းတၢင်းၶဝ်ႁူဝ် မီးဝႃႇ။ ပႆၵႂႃႇၸွမ်းတၢင်းၼႆႉ တိုၵ်ႉၵေႃႈထိုင်ၼၶွၼ်းလူင်လဵၼ်းတဵဝ်းၵွၼ်ႇၼႃႇ။ သူၵ်ႉႁႅင်းလႃႇပီႈ။ ဢၢႆႈတဝ်ႈသူင်ၶႃႈမႃး ဝႃႈယၢင်ႇႁိုဝ်ႁိုဝ်ဝႃႈ ယိင်ႈႁွႆးဢႃႈလူး။ ဢူၺ်း ပီႈႁူဝ်မၢၵ်ႇပၵ်ႉ သဵင်မႅင်းယၢင်ႇပႃႈ သဵင်မူ သဵင်မူ ဢုတ်ႉ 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 ဢုတ်ႉ။ ယၢင်ႇၼႃႇ ၺႃးၽႆးမိူင်းဢလၢႆးယူႇ။ ဢဝ် ဢူဝ်ႈႁူဝ်ႈ မႂ်းၼႆႉ သၢမ်ၵမ်းဢဝ်မႂ်းၼႆႉ ဢၢႆႈၼီႈ။ တုမ်ႇ ယွမ်းယိင်းၵၼ်လႃႈဝႃႈ။ ပဵၼ်ႁိုဝ် ဢေႃႈ ဢမ်ႇလႆႈႁင် ဢေႃႈ မၢင်လၢႆလၢႆ မီးၶွင်ယၢင်ႇပၼ်တွပ်ႇတႅၼ်း မီးလိူတ်ႈပၼ်ဢိတ်းဢွတ်းဢွတ်း။ မႃၵိၼ်မႅင်းဢၼ်မိူဝ်ႈၵႆႈငိူဝ်ႈ။ ဢဝ် မႃးၼႃႈမူတ်း။ ၶဝ်ႈတၢင်းၼၼ်ႉဢမ်ႇလႆႈ။ တဵၼ်းလိူဝ် တဵၼ်းယၢဝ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 ်း။ ၼႆႉ မၼ်းၵၢပ်ႈလင်မႃးလူး။ လဵပ်ႈလွႆႉ လႅပ်ႈပၢၵ်ႇ ၵႂႃႇလူင်းဢဝ်ၶိူင်ႈလၢင်းၵွၼ်ႇ။ တေၵႂႃႇၺႃးပွတ်းပႅပ်ႇၼႆၼႃႇ။ ဢူဝ်း မၢႆၵွတ်ႉ ဝႆးလိူဝ် တႃႇပၼ်ၶေႃးလၢႆးၼႆလႄႈၵေႃႈ သူႈသူႈၵေႃႈ ပဵၼ်ၵႂၢမ်းလၢင်းၸႂ်မၼ်း။ ဢူဝ်ႇၶေႇ လႅပ်ႈလွႆႉ လႆႈၵေႃႈ ႁႃႈႁၢဝ်ႈလႄႈ ၶႃႈဢမ်ႇတၼ်းလႆႈႁႅင်းလႄႈၼႃႇ။ ဢူၺ်း လိူတ်ႈ ၵႂႃႇယူႇၼႂ်းၼႆႉ လိူတ်ႈဢွၵ်ႇဢႃႈ။ ဢိၵ်ႇၵွင်ႈလိူဝ် လူဝ်ႇၵႂႃႇႁႃမႃးၸႂ်ႉယဝ်ႉဝႃႈ ၵႂႃႇထၢႆႇယင်းၵေႃႈဢမ်ႇႁူႉ။ ႁႄႇလိၵ်ႉ ဢႄႇၶူဝ်လိတ်ႉ ႁိတ်ႉ ပဵၼ်လၢပ်ႇ ပဵၼ်လၢပ်ႇႁွၵ်ႇ လၢပ်ႇလဵၵ်ႉယဝ်ႉ။ ယဝ်ႉဢႃႈ။ လၢႆးၸႂ်ႉႁႂ်ႈၼႆႉ ပပ်ႉတႅင်း ၵေႃႈၼမ်ၸႂ်လႄႈ မၼ်းပဵၼ်သၢႆလိူတ်ႈဢွၵ်ႇ။ မီးႁၢင်ႈယဝ်ႉၼႃႇ။ လိူဝ်ပွတ်းၼင်ႇၼိူဝ်ၼႆႉၶႃႈ ပႆႇလႆႈၵႂႃႇတူၺ်း။ မႃးလႄႈ။ သၢႆလၢပ်ႇယႂ်ႇ ပသူမ်ဝဵတ်ႉ။ ဢူဝ်ႇၶေႇ လၢင်ႉၶႅၼ်း တိူမ်းပၼ်လိူတ်ႈၶႃႈ ဢိတ်းဢိတ်းဢွတ်းဢွတ်း။ မၼ်းတူၺ်းယၢင်ႇၵၼ်ၼႃႇ ယွၼ်ႉၶိုၼ်ႈၼႃႇ တူၺ်းလူးလူး။ တၢင်းတႂ်ႈၼႆႉ ပဵၼ်ဢၼ်ၶႃႈဝႃႈ ၵႂႃႇဢဝ်ၶႅၼ်မႃးပၼ်ၼွင်ႉမေးလိသႅၼ်ႉ ဢၼ်ၼၼ်ႉၼႃႇ ၵႂႃႇမၢင်ပွတ်း ၶႃႈ လိတ်ႈၸူဝ်ႈလဵၼ်ႈမႃးလႆႈၶႃႈ ၶဝ်ႈၵႂႃႇပွၵ်ႈလဵဝ် တၢင်းၶဝ်ဢမ်ႇမီးၼႆ။ ဢေႃႈ ဢၢႆႈၼွင်ႉမႃးၽႂ်မႃးဢဝ်ႁႅင်းၼႃႇ။ ၶႃႈဝႃႈလႄႈ ႁိမ်မႃးဢၢႆႈမၢင်ၼႆႉ မၼ်းပဵၼ်ၼင်ႇၸႂ်။ แบบไม่รู้ตัวสินะ เก็บหมดเตียวเยอะนั่นเลยนะ ไปกัดด้วยตั้งไหนก่อน กำเตะกันเนี่ยหน้ากากทองเลยครับ เขาเรียกกัดลาดปี หลวงปีเอียงเหรอ คาริน ใจได้กัดถ่ายได้ลองเลือกอ่ะ มันใจว่า ပေႃးၶီႇလႃႇၼၼ်ႉ တဵမ်ၵမ်းလဵဝ်ၵေႃႈတၢႆဢႃႈ။ မၼ်းဝီႈဝႅဝ်းဝၢင်း တေတဵမ်ႁႂ်ႈၵမ်း။ ဢူဝ်ႈ တဵမ်ၵေႃႈ ၼမ်ႉၶႅင်မၢင်ဢႃႈ ပၢပ်ႈ ၶႃႈၼၼ်ႉၵေႃႈလႄႈ ၶႅမ်ႉမၢင်ၵႃႇထႃႇၼၼ်ႉဝႃႈ ဝႃႈလႄႈၵေႃႈ ၶႃႈဢမ်ႇၸႂ်ႈဢႃႈၼေႃႈ။ ႁၢင်ႈပၼ် တင်းႁိုင်ၵေႃႈဢမ်ႇတၢႆဢႃႈ မီး 10 ၼႃးထီးယဝ်ႉ မိူဝ်ႈၼႆႉၼႆႉ ဝိူဝ်ႇၼႃႇ ဢိူဝ်ႈ မီးၶွင်ထႅင်ႈဢဝ် ဢဝ်မႃးလၵ်ႉၶွင်ၵဝ်ၵႂႃႇဝႃႈ။ ပိဝ် ၸိူဝ်း ဢူဝ်ႈ မႃး ထိုင်မႃးႁၢင်ႈဢီႈသင်ၼေႃႈ။ ၸဵပ်းၼႃႇယဝ်ႉပႃး ပီႈၺႃး ပီႈလၢပ်ႈပၵ်းႁႂ်ႈၼၼ်ႉ ၶႃႈတေၸွႆႈလႄႈ ၶႃႈတေၸွႆႈႁႂ်ႈပီႈႁဝ်း ပူၼ်ႉတၢင်းၸဵပ်းလႄႈ။ ၶွင်လီ ဢူဝ်ႈႁူဝ်ႈ လၢဝ်ပၵၢႆၽိုၵ်းယၵ်ႉ။ ဢၢဝ်ႈ ဢၢႆႈၼႆႉ တႅင်းၶိုၼ်း တႅင်းမႃး တႅင်းၵၢပ်ႇမႆႉၵူင်း။ ဢူၺ်း ပဵၼ် ၸိုၵ်းႁၢၼ်ၼႆႉ ယင်းပဵၼ်ၼမ်လႃႇဝႃႈ။ ငၢႆႈတူဝ်ၼၼ်ႉမႃး။ ၸူပ်း ၵႃႈၼၼ်ႉၵေႃႈလႄႈ။ ၼႃႈၵၢၵ်ႇထွင်းယူႇၼႂ်းၼၼ်ႉၼႃႇ။ ပေႃးၽႂ်ၶႂ်ႈၵႂႃႇႁႃ ႁႂ်ႈပဵၼ်ၽႃႇရၵိတ်ႉၶွင်ပီႈယၢင်ႇဝႃႈ လူင်ပီႈၶေႃးလိၼ်း။ ၶႃႈဢမ်ႇပႆႇလႆႈၵဵပ်းႁႅၼ်းတိင်းမႃးၼႃႇ ပိုတ်ႇတူၺ်းဢမ်ႇလႆႈ။ မႆႈလူး ဢမ်ႇပႆႇလႆႈ လူဝ်ႇၵႂႃႇၵဵပ်းၽႅၼ်ႇတီႈလိၼ်ၶႃႈ ဝႃႈမႆႈၵွၼ်ႇ ဝႃႈၶႂ်ႈၽႂ်ၶႂ်ႈပိုတ်ႇတူၺ်း။ လၢပ်ႈၶႃႈႁႅင်းလိူဝ် ဢဝ်ၼိုင်ႈတူဝ်ၼိုင်ႈၵမ်း ႁႂ်ႈဝႃႈမၼ်းလႆႈတူဝ်ယႂ်ႇၼႄႇ။ မီးၽွၼ်းပၼ်လိုဝ်းႁႂ်ႈလီၼႆဝႃႈ။ တေႃႇသူင်ၶမ်းထႅင်ႈယဝ်ႉ တေႃႇသူင်ၶမ်းဢီႈသင်ၵေႃႈ ဢမ်ႇႁူႉ ၵႂႃႇၵဵပ်းဝႆႉၵွၼ်ႇ။ ၶႃႈဢမ်ႇပႆႇယၢမ်ႈၵႂႃႇၵဵပ်းဝႆႉပွၵ်ႈၼၼ်ႉ။ ဢၢဝ်ႈ ဢၢႆႈၼီႈ ၽိုၵ်ႉသႃထွင်းဢႃႇရၵ်ႉ မူၼ်းတႃ တေႃႇသူင်ၶမ်းမူၼ်းတႃ မႃးထိုင်မူႇဝၢၼ်ႈၵၢင်ႁၼ်လူမ်းယဝ်ႉၼႃႇ။ မီးပွတ်းတူဝ်ယူႇၼႃႇ။ မႃးလၢတ်ႈတေႃႇၼၵ်ႉပူတ်ႇၼႃႈၵၢၵ်ႇထွင်းၵွၼ်ႇ။ လူင်ပီႈၶေႃးလိၼ်း တၢမ်းႁႃလုင်းၼၼ်ႉလႄႈ ၼႆလူး။ ငဵပ်ႈၵိပ်း လၢတ်ႈတေႃႇႁႂ်ႈၶေႃႈ။ ဢူဝ်ႇၶေႇ လၢတ်ႈတေႃႇယဝ်ႉၵေႃႈ ဝပ်ႉဝပ်ႉမႃးၼႃႇ။ ၵႂႃႇၵဵပ်းၽႅၼ်ႇတီႈ ၵႂႃႇလၢတ်ႈပီႈၶႃးလိၼ်းၵွၼ်ႇဝႃႈ ႁဝ်းႁၼ်ၼႃႇ။ ၵႆႉဢွၼ်ၵၼ်ထႅင်ႈၼၼ်ႉၼၼ်ႉ မူႇဝၢၼ်ႈၵၢင်ႁၼ်လူမ်းၼၼ်ႉ။ သတိၶႃသွင်တူဝ် မၼ်းဢဝ်ပိုၼ်ၵၢင်ႇယိုဝ်းၼႃႇ မၼ်းၵိူတ်ႇၶိုၼ်ႈၼႃႇ။ ၶီႇမႃႉၵႂႃႇ ၸင်းၼႆႉ တိၵ်းတိၵ်းၵႂႃႇ ၵဵပ်းပႅၼ်ႇတီႈ။ ပေႃးၽႂ်ၶႂ်ႈၵႂႃႇၼၶွၼ်းလူင်လဵၼ်းတဵဝ်းၵေႃႈ ၼၼ်ႉၶိုၼ်ႈၵႂႃႇၶူဝ်လႆပုၼ်ႉ တၢင်းမုၼ်းၵႂၢင်ႈလိူဝ်။ မီးတူၼ်ႈမၢၵ်ႇမႆႉၶမ်း ပၼ်ၵဵပ်းၸွမ်း ၵဵပ်းႁႄ ၵဵပ်းပပ်ႉ ယၢပ်ႇယွႆႉ။ ၼႆႉ မီးလိၼ်တၢင်းၼႃႈၼႆႉ လူင်ပီႈၶႃးလိၼ်းၼႃႇ။ ၼႆလူး ၵဵပ်းၽႅၼ်ႇတီႈ ဢဝ်ႁၼ်ၶိုၼ်ႈမႃးဢိတ်း။ ဢၼ်ၶႃႈၵႂႃႇမိူဝ်ႈၵႆႈၼႆႉ တီႈၼႆႈ မၼ်းမီးတီႈၼႆႈ ၼႃႈၵၢၵ်ႇထွင်းၼၼ်ႉ မီးတီႈၼႆႈ။ ဢဝ်ၵေႃႈ လူင်ပီႈၶေႃးလိၼ်း မီးတီႈၼႆႈ။ Ah, look who we have here. How delightful. to meet a familiar face, even after departing the Round Table Hold. I've been doing some learning of my own since then, actually, and will happily pass it along to you. ဢေႃႈ လႆႈမူၼ်းတႃမႃးထႅင်ႈ เพิ่มอัตราลดความเสียหายจากสายผ้า ဝႃႈ။ ฟื้นฟู HP ให้ตัวเองพันธมิตรอย่างมาก ၼႆႉ ဢၼ်ၼႆႉၼႆႉ လၢတ်ႈဝႃႈ ၼႃႈၵၢၵ်ႇထွင်းယူႇတီႈလၢၼ်။ Do you sport with me? From your description, it can be no other than the Gold Mask himself. Of course, of course, I knew he would be close by. Bless the Golden Order and its benevolent rays. And to you too, my sincerest thanks. May the Golden Order shine through you. ขอให้บัญญัติทองจงสถิตอยู่กับท่าน လၢတ်ႈၼေႃႈ ၵႂႃႇတၢင်းၼႆႉ တီႈလႂ်မီးတၢင်းဝၢပ်ႇၵႂႃႇၵမ်း ဝၢပ်ႇၵႂႃႇၽၢႆႇပုၼ်ႉ ဝၢပ်ႇၵႂႃႇ တိၼ်ၶူဝ် တိၼ်ၶႃႈၵႂႃႇမိူဝ်ႈၵႆႈၼႃႇ။ တိုၵ်ႉၸွင်ႇလုၵ်ႉဝႆႉ လူင်းမိူင်းဢလၢႆးဢႃႈပီႈ တိုၵ်ႉဝႃႈဢီႈ။ တေမီးပွၵ်ႈၵႃႉၸွမ်းၵွင်ႈ တူဝ်ႁၼ်တွင်းၽိတ်း မီးၼၢႆးမွၼ်ႇၼႆႉ။ You, please, I can read them. Your fingers, please, your fingers. Oh, bless you. To the east, ruins of gold. To the west, the serpent's sacrilege. Wherever the path leads, so shall you follow. Wherever the path leads, only more sorrow. 'Tis a curse. A curse. The curse of Queen Marika. မုင်းလီၶႂ်ႈၶူဝ်လီလႃႇ ၼၢႆးမွၼ်ႇ။ ႁဵတ်းလူပွၵ်ႈၵႃႈ ၵႃႈဝႃႈၼႆ။ ၼၢႆးမွၼ်ႇလၢတ်ႈဝႃႈ ပေႃးၵႆၵႂႃႇတၢင်းတူၵ်း မီးလၢႆးၶၢတ်ႇ ၵႂႃႇတၢင်းဢွၵ်ႇ မီးလုၼ်းတႅၵ်ႇသလၢႆ မႁႃလုၼ်းတႅၵ်ႇသလၢႆ သီထွင်း ဢီႈသင်ၵေႃႈ ႁူႉဝႃႈၼႃႇ။ မုင်းဝႃႈတေလိူၵ်ႈတၢင်းလႂ်ၵေႃႈ လိူၵ်ႈတၢင်းလႂ်ၵေႃႈ ပဵၼ်လီတၢင်း ဝႃႈ လိူၵ်ႈတၢင်းလႂ်ၵေႃႈ သိၼ်ႉသုတ်း ဢီႈသင်ၵေႃႈ ႁူႉဝႃႈ မိူၼ်ၵၼ်ၼၼ်ႉၼႃႇ။ Oh, dear. Am I terribly sorry. Are you here as a customer? ဢူဝ်ႈ လုၵ်ႈၶႃႈႁိုဝ် မႃးသိုဝ်ႉၶွင်ဢႃႈ။ ဢူဝ်ႇၶေႇ ၶဝ်မီးလၢပ်ႇပၼ်သိုဝ်ႉထႅင်ႈ သိုဝ်ႉထႅင်ႈသၢမ်ဢၼ်။ เพิ่มไอเทมที่สร้างได้ ၶွင် เพิ่มไอเทม လူဝ်ႇ သိုဝ်ႉဝႆႉမူတ်းမူတ်း ဢၼ်ႁႃလႆႈၼႃႇ။ ယႃႇလဵၵ်ႉၼိဝ်ႉငေႃႈ ၼႆႉဝႆႉ ဢၢႆႇထႅမ်ဝႆႉလဵၼ်ႈဢွၼ်ႇလၢႆးၼႃႇ။ ပေႃးႁဝ်းဢမ်ႇလႆႈလဵၼ်ႈဢွၼ်ႇလၢႆး ဢမ်ႇသိုဝ်ႉၵေႃႈလႆႈ။ ဢၼ်ၼၼ်ႉဝႆႉသၢင်ႈဢၢႆႇထႅမ် ဝႃႈမီးပႅတ်ႇဢၼ် ဢဝ်ဝႆႉသၢင်ႈယဝ်ႉ ဢဝ်ဝႆႉသၢင်ႈယဝ်ႉၵေႃႈ ဢမ်ႇႁူႉၼႃႇၶႃႈ ပႆႇသၢင်ႈၵေႃႈ ဢဝ်ၼၼ်ႉသၢင်ႈ ထၼုသၢႆၾႃႉ လုၵ်ႈလွၵ်ႇၵေႃႈလႆႈ ဢဝ်လုၵ်ႈၵၢင်ထိူၵ်ႈဢႃႈ ၵၢင်ထိူၵ်ႈဢႃႈ บันทึกเขียนข้อมูลอย่างย่อไว้ ၼႆဝႃႈၼႃႇ။ บันทึกเกี่ยวกับมือลอบสังหารล่องหน เกี่ยวกับเงาของเหล่าอิม သိုဝ်ႉမႃးၵေႃႈ မႃးဢၢၼ်ႇတူၺ်းဝႃႈ တေၵဵဝ်ႇၵပ်းယၢင်ႇ။ I must apologise. I'm afraid I've very little to offer. ထႅင်ႈဢၢႆႇထႅမ် ဢၢၼ်ႇပၼ်းထိုၵ်းဢေႇယိၼ်းလူး သိုဝ်ႉမႃး။ ပၼ်းထိုၵ်း မၼ်းယူႇထႅဝ်လႂ်လႃႇ ဢေႃႈ ယူႇထႅဝ်ၶၢင်ႈဢၢႆႇထႅမ် ယူႇၶေႃႈမုၼ်း ယူႇထႅဝ်ၶေႃႈမုၼ်းၼႃႇ။ ၵဵဝ်ႇၵပ်းလဝ်ႈဢိမ်း ပၼ်းထိုၵ်းပွၵ်ႈၸူၼ်းၽဝ်ႇလႄႈလွၼ်ႉ ငဝ်းၶွင်လဝ်ႈဢိမ်း တီႈသူသၢၼ်ဝီႇရၸူၼ်း ไม่อาจแตะต้องได้เลย มีเพียงแสงสว่างของโลเซียนเท่านั้นที่มอบร่างแท้จริง ที่มองร่างแท้จริงให้พวกมันได้ ที่มอบร่างแท้จริงให้พวกมันได้ มีเพียงแสงสว่างของโลเซียน ဢေႃႈ သႅင်သဝၢင်ႇ လူႉသဵတ်ႈ ယၢင်ႇၼႃႇ။ ၼႂ်းမူႇဝၢၼ်ႈ လွပ်ႈသင်ႁၢၼ် မီးၵူၼ်းလွင်ႉႁူၼ်ယူႇ။ လဝ်ႈထႁၢၼ်ယၢမ်း ၽူႈဢႃႇရၵ်ႉၶႃ ၽိုၵ်ႉသႃထွင်း ၸိုင်တဵင်ၵူပ်းပိူင်ဝႆႉ ပိုတ်ႇၽိူၺ်လၢင်ႉၽွၵ်ႈမၼ်း။ ဢၼ်ပဵၼ်ၸိူင်ႉၼၼ်ၶႃႈ ၵႂႃႇပဵၼ်ပွတ်းတူဝ်ၼႂ်းထမ်ႈတၢင်းၼိူဝ်ဝႃႈၼၼ်ၼႃႇ။ ၼႂ်းထမ်ႈၼႃႇ သူသၢၼ်ပၢတ်ႇ ၸႂ်ႈဢဝ်ဝႃႈ ၸႂ်ႈယူႇ။ ဢၼ်ၼႆႉၵေႃႈ ဢမ်ႇႁူႉဝႃႈၼႃႇ ဢၼ်ပဵၼ်ၶႃႈၵႂႃႇၶဝ်ႈမႃးဝႃႈၼၼ်ၼႃႇ ဢႅပ်ႇၸႂ်ဝႃႈ သူသၢၼ်ပၢတ်ႇၼႃႇ ဢၼ်မီးတူဝ်မၼ်းလွင်ႉႁူဝ်ၼႆႉ မၢင်ႁဝ်းၼၼ်ႉ ပေႃးၽႂ်ၶႂ်ႈႁၼ်တူဝ် လူဝ်ႇၵႂႃႇသိုဝ်ႉၾႆးမႃး ၾႆးမွင်းႁၼ်ဝႃႈ ၾႆးမွင်းႁၼ်တူဝ်ၶဝ်ဝႃႈ။ ၾႆးမၼ်းတေၶၢႆတၢင်းၼႆႉဢႃႈ ၶႃႈတေဢွၼ်ၵႂႃႇသိုဝ်ႉၼႃႇ မိူဝ်ႈလဵဝ်လႆႈပႆႇထိုင်။ ဢူဝ်ႇၶေႇ ပိုတ်ႇၾွၼ်ႉဝႆႉၵွၼ်ႇ။ ဝပ်ႉၼႆႉၵႂႃႇၵိူတ်ႇပၢႆ ဢဝ်ၼႂ်းမိူင်းၶမ်းဢဝ်လူး လပ်းသိင်ႇၼေႃႈ။ ဝပ်ႉတီႈၼႆႈ တေမႃးၵိူတ်ႇတၢင်းပၢႆၼႆႉၼႆႉ တၢင်းၶႃႈၵႂႃႇႁႃလူင်ပေႃႈယၢင်ႇၼၼ်ႉၼႆႉ။ ဢေႃႈ မီးဢလၢမ်ႇ မီးဢလၢမ်ႇၾႆးယၢင်ႇၼႆႉ တေၵႂႃႇႁၼ်လူင်ပီႈၶေႃးလိၼ်းယူႇယဝ်ႉ ႁၢင်ႈၼႆႉ ပေႃးဢမ်ႇႁၼ်ၵေႃႈ လူဝ်ႇၵႂႃႇဝႃႈပဵၼ်ၵႂႃႇမႃး။ ၼႆမႃးပုၼ်ႉၼႆႉ မႃးယူႇၼႂ်းလူင်ပီႈၶေႃးလိၼ်း။ Ah, we meet yet again. Thanks to you, I have become acquainted with the noble Goldmask himself, and taken my place by his side, as you can see. Have no fear. I will still teach you incantations as before, though we must do so quietly, such that we not disturb the great master's cogitation. The master is always deep in contemplation, while I frantically attempt to record his wisdom, the movement of his finger, and though I am yet to comprehend even the daintiest morsel of his wisdom, I know that this is my life's calling. The Golden Order has bestowed me, talentless as I am, the great duty of documentarian. May the Golden Order shine through you. ဝႃႈၶႂ်ႈႁဵၼ်းမွၼ်းတႃၵေႃႈ ႁဵၼ်းလႆႈၼႃႇ ၵေႃႈၼႃႇ ယၢမ်ႈဝႃႈ ဢႃႇၸၢၼ်ႇတိုၵ်ႉၼင်ႈသမႃႇထိ ၶဝ်ႈၸၢၼ်း ၶဝ်ႈသမႃႇထိ ဝၢင်းဝႃႈ။ ဢူဝ်ႇၶေႇ ပွႆႇႁႂ်ႈၶႃႈၶဝ်ႈသမႃႇထိဝႆႉၶႃႈၼၼ်ႉလႄႈ။ ပဵၼ်သၢႆလူင်ပီႈ သၢႆမိူၼ်ၸဝ်ႈ သၢႆၶဝ်ႈသမႃႇထိ သၢႆမူၼ်းတြႃး။ ဢူဝ်ႈ မႃးလဵၼ်ႈၵေႃႈ ၼၢႆးၶဝ်ၸိူဝ်းၼႆႉ ၵျေႃႇၼႃႇၼႃႇ ၶဝ်ၵႃႈ လႄႈ မီးတၢင်းသိူဝ်းၸႂ် ၵႃႈလိူဝ် သင်ၶႃႈၵႃႈလႆႈ လႆႈၶၢႆၵႃႈၸွမ်းၶဝ်ၼႃႇ။ ၼႃႈၶဝ်ၵေႃႈလီႁၵ်ႉၼႃႇ။ ဢူဝ်ႈ လႆႈၸုတ်ႉ เดินทางชนชั้นสูง သတိတူဝ်တႅၵ်ႇ ဒၢပ်ႇဢသဝိၼ်းသွင်ပၢႆ။ တူဝ်တႅၵ်ႇတၢႆမူတ်း ႁူဝ်။ မၼ်းၵႆႉလႆႈလၢပ်ႇသွင်ပၢႆမႃးၼၼ်ႉ ၽႂ်လႅၼ်ႈလၢပ်ႇသွင်ပၢႆၵေႃႈ။ လၢပ်ႇသွင်ပၢႆ ၵမ်းၶႃႈတူၺ်းၵမ်းၵေႃႈ ၼႆႉ ဢၼ်ၼႆႉၼႆႉ လၢပ်ႇသွင်ပၢႆ မီးသၢမ်ဢၼ်ၼေႃႈ မႃးလႄႈ။ သယွင် သယွင်ၶဝ်ၸိူဝ်းၼႆႉၼႃႇ ၶႂႃႁႄႉ။ တႅၵ်ႇတဵၼ်ႈတႅၵ်ႇ ၶႂ်ႈၶူဝ်ယၢင်ႇမၼ်းၼၼ်ႉၼႃႇဝႃႈ။ ၼႆႉ တၢင်းၼႆႉ လႆႈၶိုၼ်းဢဝ်ဢွၵ်ႇတၢင်းၵဝ်ႇ ၼႆယဝ်ႉၼႆၶႃႈဝႃႈ။ ဝႆႉသွင်ႇဢဝ်ဝႃႈ ၵိူတ်ႇတိၵ်းတိၵ်း။ ၶိုၼ်းၵႂႃႇဢွၵ်ႇတၢင်းၶႃႈ မၢင်ၶဝ်ၸိူဝ်းၼၼ်ႉ ၶဝ်လၵ်ႉလေႃႉမႃးၵႂႃႇ ယဝ်ႉ ယၵ်ႉထူဝ်းသွင်တူဝ်ၼၼ်ႉၼႃႇ။ ဢူၺ်း မီးဢၢႆႈၼၼ်ႉၼႆႉ မီးဢၢႆႈၸႂ်ႉၵႃႇထႃႇ ၽလင်းလဵတ်ႈ ၶႅၼ်ႇၵျၢင်ႉဢဝ်ၼၼ်ႉ ၼႃႇမေႃၼၼ်ႉ တႄႉၵေႃႈ ဝႃႈမိူဝ်ႈလၢတ်ႈထိုင်ယၢင်ႇဝႃႈၼႆႉ လုင်းၼၼ်ႉၼႆႉ ဢၼ်မီးၵူၼ်းၸွၵ်းဝဵတ်ႉ တိုၵ်းၵွၼ်ႇလႆႈပဵပ်ႇ မႂ်း လွႆး လႆႈၶူဝ်းမႃး မိူဝ်ႈၵႆႈၶႃႈ လႆႈၶူဝ်းၸူၼ်ၸၼ်ႉသုင်မႃးၼၼ်ႉၼေႃႈ။ မႃးၶႃႈ သႂ်ႇၼႆႉ မၼ်းၸႂ်ႈ မိူၼ်ၶူဝ်းၼွင်ႉၵေႃႈ ၼွင်ႉယၢင်ႇဝႃႈၼေႃႈ ၸိုဝ်ႈဢဝ်ဝႃႈ ယူႇတီႈတူဝ်ၵူမ်ႈၼၼ်ႉ ဢၼ်ဢပ်ႉၵဵတ်ႇ သပီႇရိတ်ႉ ဝိၺ်ႇၺၢၼ်ႇႁဝ်းၼၼ်ႉ။ မၼ်းလႆႈပဵၼ်ၶႅၼ်သိူင်းဝႃႈ ၼႃႈၶႅၼ်သိူင်း ႁဝ်းၵေႃႈလိူၵ်ႈၵူၼ်း မႆႈလူး လဝ်ႈမႃးၵမ်းလဵဝ်။ လႅၵ်ႈၵၼ်ၵႂႃႇ မူႇႁဝ်း ၽႂ်ယူႇၽႂ်ပႆ ၽႂ်တေယူႇၽႂ်တေၵႂႃႇၵေႃႈ ၸၢမ်းၵၼ်ၼၼ်ႉၼႃႇ။ လႆႈထူလီၼူယၵ်ႉမႃး။ ဢူဝ်ႇၶေႇ မီးႁၢင်ႈၶႃႈ။ ဢၼ်ပုၼ်ႉယွၼ်ႉၶႃႈ ၵႂႃႇမႃးၵႆၼၼ်ႉ တၢင်းပုၼ်ႉယွၼ်ႉ ႁႅပ်ႇၸႂ်ဢႃႈ။ ၵႂႃႇၵႂႃႇမႃးမႃး မႃးပွင်ႇတီႈၼႆႈ။ ဢူဝ်ႇၶေႇ။ ၶိုၼ်ႈၵႂႃႇၸွမ်းတၢင်းၼႆႉ တိၵ်းတိၵ်းၵႂႃႇ ၵႂႃႇမူႇဝၢၼ်ႈလူမ်းယၢင်ႇၼႆၵေႃႈ ၵႂႃႇၶဝ်ႈၼၶွၼ်လူင်လဵၼ်ႈ တဵဝ်းတီႈႁူဝ်ၽၵ်းတူပိူၼ်ႈၼၼ်ႉၼႃႇ ဝႃႈၽႂ်ၶႂ်ႈၵႂႃႇၵေႃႈ မိူဝ်ႈလဵဝ်ၵေႃႈ ၼၼ်ႉၼႃႇၶႃႈ မႆႈၵႂႃႇမိူဝ်ႈလဵဝ် ႁႂ်ႈဢွၼ်မႃးႁဵတ်း ၶႂႅတ်ႉၶွင်ယူႇလႃႇ ၸိူဝ်းၼႆႉၵွၼ်ႇ၊ မီးၶႂႅတ်ႉလူႇယူႇလႃႇ ပႆႇလႆႈႁဵတ်း၊ ယဝ်ႉၵေႃႈ မႃးၵ ၵဵပ်းမၢၵ်ႇမႆႉၶမ်း မီးသင်ၼႆ ဢမ်ႇတူၺ်းၵမ်း။ မႃးတေႃႇတီႈလူင်းသဝၼ် ၶႃႈဢွၼ်မႃးဝၼ်းၼၼ်ႉၵေႃႈလႄႈ ၶႃႈဢွၼ်ပႆၶိုၼ်ႈမႃးယွမ်းတၢင်း။ မၢင်ဢႃႈ ၶဝ်ၸိူဝ်းၼႆႉ ဝၼ်းၼၼ်ႉမႃး ၶႃႈမႃးမၢင်ဢႃႈၼႃႈ။ ဢမ်ႇမီးၼၵႃးၼႆတူဝ် ဝၼ်းၼၼ်ႉၶႃႈမႃးသၵ်ႉ ၼၵႃးပွႆႇသၢႆၾႃႉ။ တႄႉၵေႃႈ ယဝ်ႉတႄႉၵေႃႈ ၶဝ်ၶႂ်ႈႁူႉဝႃႈ ၵႂႃႇၸွမ်းၼႆ တိၵ်းတိၵ်း တေၵႂႃႇပွင်လႄႈ ၵႂႃႇပွင်တီႈၼွင်ႉမႄႈလိသႅၼ်းယူႇဢႃႈ။ ဢၼ်လူဝ်ႇ ၼွင်ႉမႄႈလိသႅၼ်းၼႆႉၵေႃႈ ၼွင်ႉယႃႈလၢႆႉယူႇမိူဝ်ႈလႂ်။ Ah, we meet again. In truth, it's been smooth sailing for me. The scarlet rot has stilled since last we met. As such, I've been able to continue my journey. Though rather vexingly, I realize that if I still had my sword arm, I could have aided you in battle. Now I'm tracing the path Malenia took after unleashing the power of the scarlet rot during her battle with General Radahn in the Caelid Wilds. I should like to meet her. This vanished woman. I think she's in the north, in the lands that lie beyond the Erdtree. ဝႃႈတၢမ်းႁႃမႃးလဵၼ်ႈၼႆႉ ဝႃႈ ဢူဝ်ႈ လိူဝ်ၼမ်ႉၸမ်တႄႉၼႃႇ လုၵ်ႈၸႂ်လိူဝ်။ ပေႃးမီး DLC ၵႂႃႇမၢင်တီႈလိူၼ်ၼႆႉၼႃႇ ၶႃႈၶႂ်ႈၵႂႃႇမၢင်တီႈလိူၼ် ယဝ်ႉၵေႃႈ ၵႂႃႇမၢင် ၵႂႃႇမီးလႃးတၢၼ်း ရႃႇၸႃႇႁႅင်ႇလူင်တၢဝ်ၼႆႉ ဢၼ်ၼႆႉ ႁဝ်းတေလႆႈၵႂႃႇႁႃၶႅၼ်မႃးပၼ် ဢၼ်ၼႆႉ ၼွင်ႉဝီႇလိသႅၼ်းၼႆႉ ၵႂႃႇႁႃလိၼ်ၶႃႈဝႃႈ မၢၵ်ႇမႆႉၶမ်းၵေႃႈ ၶႃႈပႆႇလႆႈၵဵပ်း ၵႂႃႇၵဵပ်းၵမ်းၵွၼ်ႇ။ ပေႃးလူင်းၵႂႃႇၸွမ်းတၢင်းၼႆႉ တိၵ်းတိၵ်း ၵႂႃႇပွင်ႇတီႈၼႆႈၼႆႉ မႃးပွင်ႇတၢင်းၼႆႉဢႃႈ တၢင်းဢၼ်ၶႃႈၵႂႃႇ လူင်ပီႈၶႃႈလိၼ်ယူႇတၢင်းပုၼ်ႉၼၼ်ႉ ၸွင်ႇၵႆႉမႃးဢဝ်ၵၼ်ဢေႃႈ ၶႃႈဢွၼ်ၵၢင်ၼိူဝ်ၼႆႉၵွၼ်ႇ ၶႃႈတေၵႂႃႇၼႄထႅင်ႈတၢင်း ဢၼ်ပေႃးႁဝ်းမႃးထႅင်ႈတၢင်းၼႆႉ မႃးပွင်ႇတၢင်းၼၼ်ႉၼၼ်ႉ ဢၼ်ႁဝ်းပေႃးႁဝ်းမႃးၺႃး ဢၢႆႇဢွၼ်ႇမေႇလဵၼ်ႇသွင်တူဝ် မႃးပွင်ႇတၢင်းၼၼ်ႉ ယဝ်ႉၵေႃႈ တေမီးႁိူဝ်းၽီ တေမီးသူႇသၢၼ်ယူႇၸွမ်း။ လုၵ်ႉပၼ်ၼႆႉ ၸီႉၵႂႃႇသူႇသၢၼ်တၢင်းၼိူဝ်ပုၼ်ႉၼၼ်ႉၼႃႇ တေမီးသူႇသၢၼ်ယူႇၼၼ်ႉ ႁူးပုၼ်ႉၼႆႉ ဢၼ်ႁဝ်းဢွၵ်ႇမႃးဝၼ်းၼၼ်ႉ ဢၼ်ႁဝ်းၵႂႃႇၶႃႈသတီႇ ဢၢႆႇဢွၼ်ႇမေႇလဵၼ်ႇသွင်တူဝ်ၵေႃႈ ဢွၵ်ႇမႃးပုၼ်ႉ။ ဢူဝ်ႈ ဢွၵ်ႇတႆးၵေႃႉၵွၼ်ႇ မႂ်းၺႃးၵိၼ်ဢွၵ်ႇမႃး။ မၼ်းမႃးဝၢတ်ႇမႃးၵိူတ်ႇၼႆဢႃႈ။ တူဝ်ၵႂႃႇဢဝ်ၵူၼ်း ဢၼ်ၵူၼ်းၶီႇႁိူဝ်းတၢႆ တေႁၢႆဢၼ်ၼၼ်ႉ ၽီလူမ်ႇၼၼ်ႉ ဢၢႆႈပႃႈၶီႇႁိူဝ်းယူႇတၢင်းလင်။ ယူႇတၢင်းၼႆႉယဝ်ႉ။ ၼႆႉ ဢဝ်လၢပ်ႇၼႆႉ တၵ်းပၼ် တၵ်းပၼ် ဢူဝ်ႈ ၼွင်ႉမူတ်းတၢႆဢႃႈ။ ဢူၺ်း တေၸပ်းပၼ်ႁၢႆ။ ဢူဝ်ႇၶေႇ ၽီလူပ်ႇယၵ်ႉလူင်ၵေႃႈ လႆႈႁၢႆၵႂႃႇၸွမ်းမႃး ပေႃးတၢႆဢႃႈ။ တေၶဝ်ၸိူဝ်းၼႆႉ ဢမ်ႇၸႂ်ႈလုၵ်ႈၼွင်ႉၼႆႉတႄႉ မၼ်း ၶဝ်တိုၼ်းမီးဝႆႉဢႃႈ။ ၵဝ်တႄႉတႄႉၼၼ်ႉယဝ်ႉ။ ၶမ်းမႃးမၢင်ႇဢဝ်ဝႃႈ ႁႂ်ႈယႃႇလႆႈသမ်ႉၼေႃႈ။ ဢဝ်လၢၵ်ႈသၵ်ႉသိတ်ႉ ဢဝ်ထၢတ်ႈသၵ်ႉသိတ်ႉမၢင်ႇမၼ်းၼႃႇ။ ဢၼ်ႁၢင်ႈထၢတ်ႈသၵ်ႉသိတ်ႉၶႃႈ ဢမ်ႇမီး ၵဝ်လိူဝ် လႃႈပၼ်မၢင်ႇထၢတ်ႈသၵ်ႉသိတ်ႉၵမ်းလဵဝ်ၵေႃႈ ဢမ်ႇမီးယဝ်ႉၼႃႇ ဢမ်ႇမီးၼႃႇ။ ၼႆႉၵေႃႈ လႆႈသမ်ႉဢဝ် ၼႃႈၶႃႈႁင်းၼႆႉ လပ်းၼႃႈလမ်ၼႆႉ ၼႆႉ ၶႃႈဝႃႈ ဢမ်ႇပေႃးယူႇႁိုင်ဝႃႈၼၼ်ၼႃႇ ႁႂ်ႈလူဝ်ႇယူႇၵမ်းဝႆႉ ႁၢႆဝႃႈ ယၢင်ႇမၼ်း ဢမ်ႇပေႃးယူႇႁိုင်ဝႃႈ ထၢတ်ႈၾႆး ထၢတ်ႈသၵ်ႉသိတ်ႉ ထၢတ်ႈယၢင်ႇၼႆႉ ၼႆႉ ၸၢင်ႈယူႇႁိုင်ၼႆ ၼႆႉမႃး မႃးလႃႈ ၶွင်ၶီႈၵူင်းၼႃႇ ၶႃႈ ဢမ်ႇပၼ်ယူႇႁိုင်ၼႃႇ။ ဢဝ်လၢပ်ႇဢဝ်လႅဝ်းဢွၼ်ႇၼႆႉၼႆ မၼ်းၽၼ်းဝႆးယိၼ်းလႄႈၵၼ်ၼႃႇ မၼ်းပေႃးႁႅင်းၼႃႇ လၢပ်ႇယႂ်ႇ။ ၼင်ႇၼိူဝ်ၼႆႉ မီးၶိူင်ႈလၢင်းမၼ်းၵဵပ်းဢၼ်ၼိုင်ႈၼႆႉ တႄႉမီးမၼ်း တႄႉမီးႁွင်ႈတႂ်ႈလိၼ်ယူႇ ဢၼ်ၼႆႉယဝ်ႉ။ ၸႂ်ႉၵၢၵ်ႇသေႃးလၢပ်ႇႁိၼ်ၼႆႉ လူင်းဢႃႇၵဵပ်း။ မႃးယိုဝ်းၺႃးသဝ်မႃး မႁႃၼၼ်ႉၼၼ်ႉပီႈ။ လႅတ်းတႄႉလႆႈ တေၺႃးပွတ်းပႅပ်ႇၼႆၵၼ်ၼႃႇ။ ဢေႃႈ ၺႃးပွတ်း လုၵ်ႈၶီႈၶၢင်ႈ။ ၵႃႈႁိုင်ၵေႃႈႁႄႉ။ ၶိူင်ႈလၢင်းတြႃးမင်းၵွၼ်းၶႆႇမုၵ်ႉ မွၵ်ႇၼိုင်ႈဝႃႈ သၢႆၵႃႇထႃႇထႅင်ႈယဝ်ႉၼၼ်ႉ ႁၢင်ႈၼႆႉၼႃႇ เพิ่มพลังโจมตีเวทมนต์อยู่ เพิ่มอัตราลดความเสียหายอย่างมาก ยกเว้นกายภาพ ပဵၼ်ဢၼ် ပဵၼ်ႁႄႉၵႃႇထႃႇ ပိူၼ်ႈၸႂ်ႉၵႃႇထႃႇႁဝ်း ႁဝ်းလိူတ်ႈႁဝ်းဢမ်ႇယွမ်းၼမ်ၵၼ်ၼႃႇ ပေႃးပိူၼ်ႈၽၼ်းဢဝ် လၢပ်ႇၽၼ်းဢဝ်လႄႈ မၼ်းၵၢႆၽၢပ်ႈတႄႉ မၼ်းပဵၼ် မၼ်းႁႅင်းမိူၼ်ၵဝ်ႇ ၶဝ်ႈၸႂ်ႁိုဝ်။ မီးလုၵ်ႈႁူဝ်ၵႂၢႆးၼႃႇ ၶႃႈယဝ်ႉဢႃႈ ႁူဝ်ၵႂၢႆးဢႃႈၼႃႇ ဢမ်ႇၸႂ်ႈႁူဝ်ၵႃႉ ၼႆႉလူး သုသၢၼ်ထမ်ႈၶႃႈဝၢင်း။ မၼ်းတိုၵ်ႉမႃးၸွမ်းဢၼ်ၼႆႉ လၢပ်ႇတွၵ်ႇပၼ်ႁူဝ်ႁေၵမ်းလူး ပိုင်ႈ ဢူၺ်း တီႈၼၼ်ႈမီးၸဝ်ႈသွင်ၶမ်းႁေဝႃႈ။ ဢဝ်ယူႇၼႂ်းပိုၼ်ႉၵၢင်ႇယိုဝ်းၵႂႃႇ တေထိုင်ၼေႃႈ။ ဢဝ်ၸမ်တူၺ်း ဢဝ်ၶိူင်ႈလၢင်းယိုဝ်းထၼူမႃးသႂ်ႇၵွၼ်ႇ။ ၸမ်တူၺ်း ဢမ်ႇသေႁၢႆ ပေႃးတၢႆၵေႃႈလႆႈ ပေႃးဢမ်ႇတၢႆၵေႃႈ ၶႂ်ႈၵႂႃႇဢဝ်မႂ်ႇဢဝ်။ ထိုင်လႆႈထိုင် ဢဝ်ဝႆႉ ဢမ်ႇတၢႆ။ ဢူဝ်ႇၶေႇ လႆႈယဝ်ႉ မႃးၼႆႉလႄႈ ဢၼ်ၵမ်းယဝ်ႉ ပိဝ် တဝ်ႈသွင်ၶမ်း လူၺ်ႈယိင်းဝႃႈ ၺႃးတဝ်ႈသွင်ၶမ်း ယိုဝ်းပိုၼ်ၵၢင်ႇမၼ်းၵဝ်ႇ ယိုဝ်းဝႆး ယိုဝ်းပိုၼ်ၵၢင်ႇဝႆးဝႆးယူႇ ပိုပ်ႉပပ်ႉ ပိုပ်ႉပပ်ႉၼႆယူႇ။ ပဵၼ်တၢင်းတႂ်ႈ မီးၽွၼ်းယူႇ ဢၼ်ၶႃႈ ဢၼ်ဢွၵ်ႇမႃးၼၼ်ႉ ၼႆႉ တုၵ်ႉၵတႃႇ သတီလၵ်ႉသွၼ်ႉ ဝႃႈ ၼႆႉမီးၽွၼ်းယူႇတီႈၼႆႈ ၶွႅၼ်ႇလိူတ်ႇ ပေႃးၵႂႃႇၸွမ်းမႄႈၼမ်ႉၼႆႉ တေၵႂႃႇၸွမ်းမႄႈၼမ်ႉတၢင်းတႂ်ႈၼႃႇ တေၵႂႃႇၺႃးပီႈႁႆႈ ဢလဵၵ်ႉသၢၼ်းတိူဝ်းၼၼ်ႉ။ ၼႂ်းၶလိပ်ႉၼႃႈႁၢင်ႈ လႆႈဢွၼ်ၵၼ်မႃးလူင်းသူသၢၼ်ၵွၼ်ႇ မိူဝ်ႈလႂ်မိူဝ်ႈမႃးၸမ်ဢဝ်ၵေႃႈ လိူဝ် 10 ၼႃးထီး ပေႃးယူႇဝႃႈ။ ထိုင်ၺႃးသူသၢၼ်ယင်းၵေႃႈ ၵၢပ်ႈဒၢၵ်ႇၵၼ်ၼႃႇ သၢႆၽႃႉ ယဵပ်ႇၶိုၼ်ႈၵႂႃႇဝႆႉ ပေႃးႁဝ်းတၢႆ လႆႈပႆ လႆႈလူင်းမႃး ၵမ်းလဵဝ်။ เลเวลၶႃႈ ဢမ်ႇၸႂ်ႈဢေႇ ဢဝ်ၵႂႃႇၼႃႇ ဢၢႆႈၼွင်ႉ။ ဢေႃႈ ၼၼ်ႉမီးၽၢၵ်ႇပုၵ်ႉ မီးၽၢၵ်ႇၽိူင်းၼႃႇ။ လိူတ်ႈၼမ်ၼၼ်ႉ ၼႆႉတႄႉ ဢမ်ႇလူဝ်ႇၵူဝ်ၵိၼ်ၽႂ်ယူႇ။ ၸမ်ၼႆႉ မီးၵၢပ်ႈဒၢၵ်ႇတၢင်းၼႃႈၼႆႉ ယဵပ်ႇပႃးပႆ ၸွၼ်ႈၶဝ်ယူႇၼၼ်ႉ ၼႆႉ သဝိၼ်းပႆၸွမ်း။ တေမီးၽၵ်းတူယူႇတၢင်းၼၼ်ႉ ၼၢၼ်းၼႃႇ ဢမ်ႇပိုတ်ႇလႆႈ မႃးၶဝ်ႈၼႆႉၵွၼ်ႇ။ ၵမ်းတေမီးႁွင်ႈ ႁဝ်းၵေႃႈတေလႆႈသႂ်ႇၵုၼ်ႇၸႄႇလၢပ်ႇႁိၼ်ဢဝ် မီးၶွင်ယူႇၼႂ်းၼၼ်ႉ။ ႁဝ်းၵေႃႈတေမီးဢၢႆႈယၢင်ႇဝႅၼ်မႃးၼႂ်းတူင်ႇ ဢဝ်ဝႅၼ်မႃးၽင်ႇၼႆႉဢဝ်လႃႈ ပႅပ်ႉလႆႈဝႃႈ။ ၼႆႉၼႆႉၶႃႈဝႃႈ ၸႂ်ၵုၼ်ႇၸႄႇလၢပ်ႇႁိၼ်။ မႅင်းပွင်ႇသၢႆၽႃႉဝႃႈ ဢဝ်ဝႆႉႁႅင်းႁူဝ်ၵႃႈမၢၼ်ႇတူၺ်းၶႃႈ။ ဝႆႉၽိူမ်ႉထၢတ်ႈသၢႆၽႃႉယဝ်ႉၼႃႇၶႃႈ ဝႃႈလႄႈ။ เพิ่มพลังโจมตีศักดิ์สิทธิ์ แต่ลดความเสียหาย เพิ่มพลังโจมตีสายฟ้า แต่จะลดอัตราความเสียหาย เพิ่มธาตุၵေႃႈၼႃႇ ลดတၢင်းเสียหาย เพราะว่ามีธาตุเลย ႁႃတၢင်းလူင်းၵႂႃႇ ပိုတ်ႇတၢင်းလမ်း ယွၵ်ႇလူင်းၵႂႃႇတီႈၼၼ်ႈၼၼ်ႉၼႃႇ ၵေႃႈၼႃႇ ၵႂႃႇဢဝ်တၢင်းၼႂ်းမီးၶွင်ယူႇ။ လုၵ်ႉမႃး လုၵ်ႉမႃးၵေႃႈ လွၼ်ႉၼွၼ်းလူင်းၵႂႃႇမႂ်ႇ။ ဢဝ် ประตูหน้าหนักได้เปิดออกแล้วที่ไหนสักแห่ง ประตูหน้าได้เปิดออก ၽၵ်းတူၼႃႈၵူၺ်း ဢၼ်ၼၼ်ႉ ဢမ်ႇၸႂ်ႈၽၵ်းတူယႂ်ႇပွတ်းယဝ်ႉၼႆႉၼႃႇ။ ဢၢႆႈၼႆႉၼႆႉ။ ဢိဝ်ႉၽႃႉ ဢူၺ်း ယႃႇမႃးယုင်ႈၵပ်းၵဝ် ဢဝ်သၢႆၽႃႉၵႂႃႇၵိၼ်။ ဝီႇပူႇ ၶႂ်ႈမီးလိူင်ဢႃႈ ဝီႇပူႇ ၶႂ်ႈမီးလိူင်။ ဢူဝ်းႁူဝ်း ဢႃႇလႆဝႃႈ ပူသွင်တူဝ်ဢႃႈ။ ထႅင်ႈတၢႆပႆသေ။ ႁၢႆ ယဝ်ႉ ၸၢတ်ႈၼၼ်ႉၼေႃႈ ပိုတ်ႇၼႆႉ ဢမ်ႇလႆႈလႃႈ။ ဢဝ်ၼႆႉလူး။ ၸႂ်ႈဝႃႈ မိူဝ်ႈၵႆႈ မၼ်းပဵၼ်ၽၵ်းတူႁွင်ႈပွတ်းဢၼ်ၼၼ်ႉ ႁွင်ႈပွတ်းပိုတ်ႇဢႃႈ။ ၶိုၼ်ႈဢၼ်မၢင်ပွတ်းလႆႈဢႃႈၼႃႇ။ ဢူဝ်ႇၶေႇ ဢဝ်လူင်းမႃးၶိုၼ်း တၢႆ။ လိူဝ်လၢႆၼႃးထီးဢႃႈဝႃႈ တေထိုင်ဝေးလႃႈ။ ဢေႃႈ လိူဝ် 8 ၼႃးထီးလၢႆ တၼ်းမၢင်ပွၼ်းတၢႆယူႇ ပွၼ်းၶႅၼ်ႇၵႃႈႁိုဝ်ယူႇ။ ပေႃးႁွင်ႉ ႁႃႈသွင်ၵေႃႉ ဝိၼ်ၼွင်ႉလႆႈတႄႉ ဢမ်ႇပေႃးၵႃႈလႃႈ။ ဢူၺ်း မီးမွၵ်ႇမႆႉယၢင်ႇမၼ်း ၵဵပ်းမႃးၵႆႈဝႃႈ။ လႆႈၵဵပ်းဢဝ်ယဝ်ႉ။ ၼႃႇတေယၢဝ်းၼႃႇ။ ဢၼ်ၼႃႈမႅဝ်းၼႆႉ ဝၢႆး မႃးၺႃး မႃးႁၢင်ႈၼၼ်ႉ ယႃႇပေႁဵတ်းၼွင်ႉၵႂႃႇပီႈ ယႃႇပေႁဵတ်းၼွင်ႉႁႃႉ။ ဢၢႆႈၼႃႈမႅဝ်း ဢၢႆႈၼႃႈမႅဝ်း ပွႆႇထၢတ်ႈသၢႆၾႃႉ လႆႈႁိင်ႇၽူႈလဵတ်ႇ တွၵ်ႇ ရၶၢင်ႈၵႅဝ်ႈၼိုင်ႈ။ ဢူဝ်ႇၶေႇ ထၢမ်ၼႆႉၵေႃႈသုတ်း သုတ်းထၢၼ်ႈၼႆႉၵေႃႈ သုတ်းယဝ်ႉၵႂႃႇတီႈၼႆႈယဝ်ႉလႄႈ ပႂ်ႉဢွၼ်ၵၼ်သိုပ်ႇတူၺ်းထႅင်ႈ မၢႆ 40 ဢမ်ႇၸႂ်ႈ မၢႆ 51 ၵွၼ်ႇၶႃႈ။ ဢူဝ်ႇၶေႇ မႂ်ႇသုင်ၶႃႈ ၶႃႈယွၼ်းတတ်းၶလိပ်ႉဝႆႉတီႈၼႆႈၵွၼ်ႇၼေႃႈ။ တတ်းၶလိပ်ႉဝႆႉတီႈၼႆႈလီၵႂႃႇ။ ဢူဝ်ႇၶေႇၶႃႈ ပၢႆႉပၢႆး။